ဢေႃႈၶႃႈ မႂ်ႇသုင်ၶႃႈ။ မႃး တေမႃးသွၼ် မႃးႁဵတ်း ၵျီႇမေးလ် ဢီးမေးလ် ၶႃႈၼေႃႈ။ မႃးႁဵတ်း ဢၶ်ၶွင်ႉ ၵျီႇမေးလ် ဢီးမေးလ် ဢႃႈ ၵေႃႈၸႂ်ႉလႆႈမိူၼ်ၵၼ်ၶႃႈၼႃႈ။ ယၢင်ႈသုတ်း ၶႃႈၼေႃႈ။ ၶဝ်ႈၼႂ်း ၼႆႉၼႃႇ လေႃးၶႃႈ လေႃး ၵေႃႈၼၼ်ႉၶႃႈၼႃႇ ၵေႃႈတူၺ်းၼႂ်းပၼ်းၶျီးၼႆႉၶႃႈၼေႃႈ ပဵၼ်ၽႃႇသႃႇထႆး ၶဝ်ႈလႆႈၼၼ်ႉၼႃႇ ပၼ်းၶျီး ၼႆႉၶႃႈၼႃႇ ၼႆႉမီးယဝ်ႉၶႃႈၼေႃႈ ၼႆႉမီးသင် ၵေႃႈၶဝ်ႈပႆလႆႈႁဵတ်းဝႆႉၶႃႈ ဢၼ်ၶဝ်ႈၸႂ်ႉဝႆႉၵေႃႈ ၶဝ်ႈဢဝ်ပႆ မူတ်းယဝ်ႉၶႃႈ။ တေမႃးလိူမ်ႈ တေမႃးႁဵတ်းၼႄ ၶၼ်ႈတွၼ်ႈ ဢဝ်တူဝ်ထိုင်သုတ်းၶႃႈၼေႃႈ ယၢပ်ႇၶႃႈ ယၢပ်ႇမီးသင်ၶႃႈ ယၢပ်ႇမီးၶႃႈၼေႃႈ ၶဝ်ႈလႆႈ ဢီးမေးလ် လႄႈ ၵျီႇမေးလ် ၶဝ်ႈလႆႈၼႃႇ ႁဵတ်းၼႆၵေႃႈလႆႈၶႃႈၼႃႇ လႆႈၶဝ်ႈၵႂႃႇႁဵတ်း ၼႆၵေႃႈလႆႈၶႃႈ။ လႄႈၵၢၼ်ၼႆႉၶႃႈၼႃႇ သတဵင်ႇ ၽႃႇၵိတ်ႉ ၽႃႇသႃႇဢင်းၵိတ်ႉ ၽႃႇသႃႇထႆး ၵၢၼ်တၢင်းၶႃႈၼႆႉၶႃႈၼေႃႈ။ ဝၼ်းၼၼ်ႉၼႆႉ မႃးလႆႈ ၼႆႉၶႃႈ။ ၶဝ်ႈလႆႈၶႃႈ။ ၶဝ်ႈလႆႈၼႂ်း ၵူးၵိူဝ်ႇ ၼႃႇ။ ၵူၺ်းၼႆႉ ပေႃးမီးဝႆႉ ႁဝ်းၶႃႈသႂ်ႇၼႆႉၶႃႈၼႃႇ၊ မၼ်းမီးၶႃႈ။ ဝႃႈသၢင်ႈပၼ်းၶျီးၼႆႉၶႃႈ မၼ်းမီး သၢင်ႈမၼ်း ၼႆႉ တူဝ်ၼႆႉ ဝၼ်းၼႆႉ ႁဝ်းတေထၢမ်မႃး ဝႃႈ တေႁဵတ်းတႃႇၸဝ်ႈၵဝ်ႇႁႃႉ မၼ်းၵေႃႈႁဵတ်းတႃႇ ပီႈၼွင်ႉဢူၺ်းၵေႃႉႁဝ်း တႃႇတၢင်ႇၵေႃႉတၢင်ႇၸိူဝ်းၼႆႉၶႃႈၼေႃႈ။ ထၢမ်မႃး ၵေႃႈဝႃႈ တႃႇႁဝ်းၼႆႉၶႃႈၼေႃႈ မိူဝ်ႈၶႃႈ ပႆၵၼ် ၵႂႃႇသႂ်ႇၸိုဝ်ႈၶႃႈ ၸိုဝ်ႈ သႂ်ႇဝႆႉၵေႃႈလႆႈၶႃႈ။ သႂ်ႇထႆးၵေႃႈလႆႈ သႂ်ႇဢင်းၵိတ်ႉ သႂ်ႇတႆးၵေႃႈလႆႈ။ ဢဝ်တႄႉသႂ်ႇလိၵ်ႈဢင်းၵိတ်ႉၼႆႉၶႃႈၼႃႇ သႂ်ႇဝႆႉၵေႃႈလႆႈၶႃႈ။ ၵူၺ်းၶႃႈ တေဢဝ်တူဝ်ပွတ်းၶဝ်ႈသႂ်ႇ ၸိုဝ်ႈၶဝ်ၵေႃႈ ဝႃႈပဵၼ်ၼၢင်းၶဝ်ၼႆႉ S ၶိုၼ်းသႂ်ႇမိူၼ်ၵဝ်ႇၶႃႈ။ ၼႆႉၶႃႈ ၸၢမ်းလႆႈၶႃႈၼေႃႈ။ ယဝ်ႉ ႁႂ်ႈထႅင်ႈ ၼႆႉ သႂ်ႇၼႂ်းပၼ်းၶျီး ၵူးၵိူဝ်ႇၼႃႇ။ ဢေႃႈၶႃႈ ဢေႃႈၶႃႈ သႂ်ႇၸိုဝ်ႈဢေႃႈၶႃႈၼႃႇ သႂ်ႇၵေႃႈ တၢမ်းၸႂ်ၶႃႈၼေႃႈ သႂ်ႇၸိူင်ႉႁိုဝ်ၵေႃႈသႂ်ႇၶႃႈ သႂ်ႇၸိူင်ႉႁိုဝ်ၵေႃႈသႂ်ႇၵႂႃႇၶႃႈ သႂ်ႇၸွမ်းမိူဝ်ႈႁဝ်းသႂ်ႇၵႂႃႇၼႆႉၶႃႈၼႃႇ။ ဢူဝ်ႇၶေႇ ႁဝ်းသႂ်ႇ SAKI ၼႆႉၶႃႈၼေႃႈ။ SAI ၼႆႉၶႃႈၼေႃႈ။ ၸႂ်ႈၶႃႈၼႃႇ မၼ်းဢဝ်ၶႃႈ။ ဢေႃႈ မီးၵူၼ်းၸႂ်ႉဝႆႉယဝ်ႉၼႆၶႃႈ။ ၵေႃႈမိူၼ်ၵၼ်လႆႈၶႃႈ ယႃႇပေႁႂ်ႈမိူၼ်ၵၼ်ၶႃႈ။ မိူၼ်ၵေႃႈမဝ်ၶႃႈၼေႃႈ။ ဢၼ်ၼႆႉၶႃႈၼေႃႈ သဝႅၼ်ႇ ၼႆႉၶႃႈၼေႃႈ ၸၢမ်းမႃးလႄႈၶႃႈ လႅမ်ႈလႄႈၶႃႈ ပိူင်ႈလႄႈၶႃႈၼေႃႈ ဢၼ်ၼႆႉၵေႃႈလႆႈၶႃႈ။ ဢေႃႈ ၵေႃႈၼႆႉမႃးၶႃႈၼေႃႈ ၼႆႉၸႂ်ႉလႆႈၶႃႈ ၵေႃႈၸႂ်ႉလႆႈ ၵေႃႈၸႂ်ႉလႆႈ ၼႆႉၵေႃႈဝႃႈ ၸႂ်ႉလႆႈၼႆႉၶႃႈ။ ၸဝ်ႈဢၢမ်းလႄႈ ဢဝ်ၼႆႉတီႈ ဢဝ်လႆႈၶႅၼ်းလွၵ်းလႆႈၼႄႇ ၼႆႉၵေႃႈလႆႈၶႃႈ။ 2019 ၼႆႉၶႃႈၼေႃႈ။ ဢၼ်ၼႆႉလႆႈၶႃႈၼႃႈ။ ၵေႃႈ ယႃႇပေလိုမ်းၵၼ်ၼႃႈ ၵေႃႈမႄႈမႃး ၵေႃႈၸႂ်ႉသႂ်ႇ ပၢတ်ႉသ်ဝိူတ်ႉၼႃႈ မၢႆလပ်ႉႁဝ်းၶႃႈၼေႃႈ မၢႆလပ်ႉႁဝ်းၶႃႈ။ อย่างน้อย 8 อักษร 8 อักษระ ၼႆႉၼေႃႈ။ တီႈတႅမ်ႈတႅမ်ႈမၼ်း တေလႆႈသႂ်ႇမၢႆလပ်ႉႁဝ်းၼႆႉ မၼ်းတေမၢႆလဵၵ်ႉ မၢႆၵၼၢၼ်းၼႆႉၼေႃႈ ပႅတ်ႇတူဝ်ၼႆႉၼေႃႈ။ ၵႃႈတႃႇမၼ်းတေၸႂ်ႉၵႅတ်ႇၶႄ ၽူႈလၵ်ႉ တၢင်းၶဝ်ႈယႃႉ ဢၵွင်ႉ ၵျီႇမေးလ် ၼႆႉၵေႃႈ ၼႆႉၶႃႈၼေႃႈ။ ဢဝ်ၶႃႈ ဢဝ်သႂ်ႇၵႂႃႇလႄႈၶႃႈ။ သႂ်ႇၶႅမ်ႉလႅပ်ႈယဝ်ႉၼႆၶႃႈၼေႃႈ ၵေႃႈမႆႈလႆႈ သႂ်ႇၶႅမ်ႉလႅပ်ႈယဝ်ႉၶႃႈ။ ၵႂႃႇတူၺ်းၶႃႈ ၸႂ်ႉလႆႈ ၸႂ်ႉလႆႈၼႆၶႃႈၼေႃႈ။ ယွၼ်းမႃးပိူဝ်းထူဝ်းၼႆၶႃႈၼႃႈ သွင် မႃးပိူဝ်းထူဝ်းၶႃႈ။ သင်ဝႃႈႁဝ်းဢမ်ႇၶႂ်ႈၸႂ်ႉၼႆၵေႃႈ ႁဝ်းပႆႇဢဝ် ဢၼ်ၼႆႉၵၼ်ၼႃႇ ဢၼ်ၼႆႉယဝ်ႉၼႆႉ ၶႂ်ႈၸႂ်ႉသႂ်ႇမၢႆပိူဝ်းထူဝ်း မၢႆၾူၼ်းႁဝ်းၶႃႈၼေႃႈ ဢမ်ႇၸႂ်ႈၼႃႇ ပေႃးဝႃႈႁဝ်းၶႃႈဢမ်ႇၸႂ်ႉသိမ်းၼႆႉ ၸႂ်ႉဝၢႆႇၾၢႆႇ ၸႂ်ႉသိမ်းၵၢတ်ႇ သိမ်းၵၢတ်ႇၵၼ် ဢဝ်ၶႃႈၶၢမ်ႈ ၶၢမ်ႈၵႂႃႇၵွၼ်ႇၶႃႈၼေႃႈ။ ၶႃႈၶၢမ်ႈၶႃႈၼႃႈ။ ၶႃႈ ฉันยอมรับ ၼႆၶႃႈၼေႃႈ။ ၶႃႈ ၵူတ်းမၢႆၽၵ်းၵွၼ်ႇၶွင် ၵူးၵိူဝ်ႇ ၶဝ် ဢၼ်ၼႆႉၶႃႈ မႅၼ်ႈၼေႃႈၼေႃႈ။ SATI 7 2019 ၼႃႈ။ ขอบคุณนะ ၼႆၶႃႈ ပဵၼ်ဢၼ်ၶႅမ်ႉလႅပ်ႈ ၸႂ်လႆႈတင်း ၶွင်ႉ တေဢဝ်ၶဝ်ႈပဵၼ် ဢၶွင်ႉ ပလေးသတူဝ်း ႁိုဝ် ဢီးမေးလ် ၵျီးမေးလ် ၶဝ်ႈၼႂ်းယူႇထုပ်ႉ ၸိူဝ်းၼႆႉၶႃႈ ႁိုဝ် ၼႆလႆႈမူတ်းၶႃႈၼေႃႈ။ ၶႃႈ ပဵၼ်ၶႅမ်ႉလႅပ်ႈၵႂႃႇယဝ်ႉၶႃႈ ငၢႆႈငၢႆႈၶႃႈ။ ၶၼ်ႈတွၼ်ႈႁဵတ်း ၵျီးမေးလ် ဢီးမေးလ်လႄႈ ဢမ်ႇတွင်ႈသႂ်ႇမၢႆၾူၼ်း ဢမ်ႇတွင်ႈသႂ်ႇဢၼ်ၼၼ်ႉၼေႃႈ။ ၵေႃႈလူဝ်ႇမီးၼႅတ်ႉ မီးဢိၼ်ႇထႃႇၼႅတ်ႉၵူၺ်းၶႃႈ။ ဢေႃႈၶႃႈ ၶဝ်ႈတူၺ်းၶႃႈ ၵမ်လင် ตรวจสอบข้อมูล ตรวจสอบข้อมูล ဢူၺ်း ဢူၺ်း ပူၼ်ႉႁွင်ႈ ပူၼ်ႉ ဢေႃႈၶႃႈ ၼႆႉၶႃႈ ၼႆႉၼႃႇ บริการของ Google ၼႆႉ သိုဝ်ႉဢဝ်ၽၢႆႇဢင်းၵိတ်ႉဝႆႉၵေႃႈ ၽၢႆႇဢင်းၵိတ်ႉၵေႃႈၼေႃႈ ပေႃးဝႃႈၶဝ်ပဵၼ်ၽၢႆႇထႆးၵေႃႈ မၼ်းႁဵတ်းၵၼ်ၼႆၶႃႈ ယွမ်းႁပ်ႉ ဢဝ်မိုဝ်းၶႃႈ ဢဝ်မႃးၼၼ်ႉၼႆႉ ဢဝ်ၼႆႉၼႆႉၶႃႈ ၼႆႉၶႃႈ ၶႅမ်ႉလႅပ်ႈယဝ်ႉၶႃႈ မႃးၶႃႈ တွင်ႈတွင်းၶႃႈ မႃးၵၼ်ၼေႃႈ။ ပႆႇမိူဝ်ႈၶဝ်ႈမႃး မၼ်းပႆႇမီးသွင်ၶႃႈၼႃႇ ပႆႇမီးၶႃႈ ၵူးၵိူဝ်ႇၼႆႉ မီးၽိူမ်ႉပၼ်းသီးလၢႆၼေႃႈၶႃႈ။ ၶေႃႈတူၺ်းၼႆႉၵေႃႈ ၼၼ်ႉၶႃႈၼေႃႈ။ ဢေႃႈၶႃႈ ၼႆႉၵေႃႈပဵၼ်ၶႅမ်ႉလႅပ်ႈၵႂႃႇယဝ်ႉၶႃႈ။ ပဵၼ်ၶႅမ်ႉလႅပ်ႈ ၶၼ်ႈတွၼ်ႈႁဵတ်းၵျီးမေးလ် ဢီးမေးလ် ငၢႆႈငၢႆႈၶႃႈၼေႃႈ။ ဢၼ်ၼႆႉ မိုဝ်းထိုဝ်ၾူၼ်းၵေႃႈၼႃႇ။ ဢေႃႈၶႃႈ သႂ်ႇလႆႈၽူႈလႂ်ဝႆႉၵေႃႈ သေၶႃႈ ႁူႉၵႂႃႇယဝ်ႉလႄႈသင် ဢၼ်ပႆႇႁူႉလႄႈသင် ၶီၶီငဝ်ငဝ် မွင်ၸိူဝ်း တေလႆႈႁဵတ်းၶွင်ႉ ၵျီးမေးလ် ဢီးမေးလ် ၼႆႉ ႁဵတ်းႁိုဝ်ၼႆႉ ၼႆႉၵေႃႈပဵၼ်ပိုၼ်ႉထၢၼ် တွၼ်ႈၼိုင်ႈၼႆၶႃႈၼေႃႈ။ သင်ဝႃႈ ပႆႇမီးၼႆ ၸၢမ်းၸႂ်ႁဵတ်းလႆႈၶႃႈၼႃႇ။ ပေႃးဝႃႈႁဝ်းတေဢဝ် ၵျီးမေးလ် ဢီးမေးလ် ၵွင်ႈႁဝ်းၼႆႉၵေႃႈ သႂ်ႇၾဵတ်ႉပုၵ်ႉ ဢၼ်ၼႆႉ မၼ်းတေငၢႆႈၶႃႈၼႃႇ။ ပိူၼ်ႈလႆႈယႃႉၾဵတ်ႉ ယႃႉၾဵတ်ႉပုၵ်ႉႁဝ်းၼႆႉ လႆႈၶႃႈ။ ပေႃးမၢႆၾူၼ်း မၢႆသင်တင်း ၵမ်းလဵဝ်ၵေႃႈ ၵွႆးၵႃႈႁိုဝ်ၼႆ ၵေႃႈလႆႈတင်ႈမႂ်ႇၶႃႈ။ ႁႂ်ႈလႆႈပၼ်ၸွင်ႇယႃႉၶဝ် တွင်းၸိုဝ်ႈ တွင်းမၢႆလပ်ႉ ပၢတ်ႉသ်ဝိူတ်ႉၶဝ်ၶႃႈ။ ဢေႃႈၶႃႈ ဢေႃႈၶႃႈ မၼ်းလႆႈၶဝ်ႈၵႂႃႇ မီးၶႃႈၼေႃႈ ၼၼ်ႉၼေႃႈ။ မိူဝ်ႈၵမ်းတၢင်းၶႃႈၼႃႇ မိူဝ်ႈၶႃႈ တေၸၢင်ႈမႃး ၽိတ်း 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 ၸႂ်ႈဢၼ်ၼၼ်ႉ ၸႂ်ႈဢၼ်ၼၼ်ႉ ၼဵၵ်းၽိတ်းၵႂႃႇ ၼဵၵ်းၽိတ်းၵႂႃႇ။ ၶဝ်ႈတူၺ်းၶႃႈၼေႃႈ တေမီးၶႃႈ ဢႅပ်ႉမီးယူႇၶႃႈ မီးလႄႈ ၼၼ်ႉၶႃႈၼႃႇ။ ဢဝ်သႂ်ႇမိူဝ်းၶႃႈၼႃႇ။ ဢူဝ်ႇၶေႇၶႃႈ။ ถอดฉันไปที่อีเมล ဢဝ်ၶႃႈ ႁႂ်ႈမၼ်းၼႆႉၵေႃႈလႆႈၶႃႈ။ မႃးယဝ်ႉၶႃႈ။ မီးယဝ်ႉၶႃႈ ၵျီးမေးလ်ႁဝ်း ဢၼ်ၼၼ်ႉ မၼ်းႁိုဝ် ၼႃႈတႃပဵၼ်ႁိုဝ်ၼႆ ဢေႃႈၶႃႈ ဢေႃႈ ၼႆႉၵေႃႈ ၶဝ်ႈၼႆႉ မၼ်းၵေႃႈမီးၶႃႈၼေႃႈ။ ဢူဝ်ႇၶေႇၶႃႈ။ ဢၼ်ၼႆႉၵေႃႈမႆႈ ၼႆၶႃႈၼႃႇ။ ဢေႃႈၶႃႈ တေလႆႈသႂ်ႇမိူဝ်ႈၵႆႈၼႃႇ။ သႂ်ႇၸိုဝ်ႈမိူဝ်ႈၵႆႈၶႃႈၼႆႉၼေႃႈ၊ သႂ်ႇၶႃႈၼႆႉၼႃႇ။ မၢႆလပ်ႉၸိုဝ်ႈႁဝ်းတူဝ်ၼႆႉ ႁိုဝ် သႂ်ႇၵေႃႈ မၼ်းတေပၼ်မႃးတူဝ်ၼႆႉၶႃႈ။ မၼ်းတေ မၼ်းပႆႇမီးသင် မၼ်းပႆႇမီး ႁဝ်းပႆႇလႆႈထႅမ်ၸိုဝ်ႈၵႃႈၼႆႉၶႃႈၼေႃႈ။ ဢၢတ်ႈၸႃႉလႆႈထႅမ်ၸိုဝ်ႈၼႃႇ မၼ်းပႆႇပၼ်မၢႆသမ်ႉသမ်ႉ။ ဢၼ်ၼႆႉၵေႃႈ လၢတ်ႈၼႄၶႃႈၼႃႇ။ ဢၼ်ၼႆႉ မၼ်းလႆႈယၢဝ်းၶႃႈ။ ၵူၺ်းၵေႃႈ ဢၢႆႈသေၶဝ် ၶၼ်တူၺ်းၶႃႈ။ ဢေႃႈၶႃႈ ၶၼ်တွၼ်ႈ ႁဵတ်းၵျီးမေးလ် ဢီးမေးလ်ၶႃႈ ယဝ်ႉၵႂႃႇယဝ်ႉၶႃႈ။ ၶွပ်ႈၸႂ် တီႈဝႆႉၸႂ်ယဝ်ႉသေ ၶဝ်ႈမႃးတူၺ်းၶလိပ်ႉၶႃႈၶႃႈ။ သင်ဝႃႈလႆႈၸႂ် ၶလိပ်ႉဝီႇတီႇဢူဝ်ႇၶႃႈၼႆႉယူႇ ပေႃးၼႆၸိုင် ၶႅၼ်းတေႃႈ ၵူတ်းတိတ်းတၢမ်းပၼ်ႁႅင်းၶျွင်ႈၶႃႈလႄႈ ၵူတ်းႁိင်ႈပၼ်သေ သိုပ်ႇသျႄးသူင်ႇပၼ်ဢူၺ်းၵေႃႉ ဢူၺ်းသေႇပီႈၼွင်ႉၶဝ် ႁႂ်ႈလႆႈတူၺ်းၸွမ်းၵၼ်သေၵမ်းၶႃႈ။ မႂ်ႇသုင်ၶႃႈ။